မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသႄႈ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 7 ပီ 2021 ၶႃႈ။ ၼႂ်းတွၼ်ႈၼႆႉ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းဢိတ်းၼိုင်ႈၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆး KNU ၼႆၶႃႈ။ ဢၼ်ၼႆႉၵေႃႈ KNU သင်ႇလိုဝ်ႈၵၢၼ်ၽူႈၵွၼ်းသိုၵ်း KNDO ၵဵဝ်ႇလူၺ်ႈလွင်ႈၶႃႈႁႅမ်တၢႆ ၵူၼ်းမူႇ 25 ၵေႃႉၼႆၶႃႈဢေႃႈ။ ယွၼ်ႉထူပ်းႁၼ်ၵူၼ်းထုၵ်ႇၶႃႈတၢႆ ၾင်လုၵ်းလိၼ်လဵဝ်ၵၼ် 25 ၵေႃႉ မိူဝ်ႈတီႈၼႂ်းလိူၼ်မေႇၶႃႈၼေႃႈ လိူၼ်ထူၼ်ႈထီႉ 5 ပူၼ်ႉမႃးၼၼ်ႉသေ KNU သင်ႇလိုဝ်ႈၵၢၼ်ၽူႈၵွၼ်းသိုၵ်း KNDO ယွၼ်ႉၵဵဝ်ႇၶွင်ႈၸွမ်း လွင်ႈၶႃႈႁႅမ်တၢႆမူႇၼႆ ၼႆၶႃႈဝႃႈၼႃႇ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 6 ပီ 2021 ၸွမ်းၼင်ႇၸၢတ်ႈၸိုင်ႈလုမ်ႈၾႃႉ UN ထူပ်းႁၼ်လုၵ်းၵႂၢင်ႈယႂ်ႇ တီႈၼႂ်းမိူင်းယၢင်း ဢၼ်မီးႁိမ်းလႅၼ်လိၼ်ထႆး ၼႂ်းလုၵ်းၼၼ်ႉ သမ်ႉမီးပႃးတူဝ်ၵူၼ်းတၢႆ 25 ၵေႃႉ ၾင်ဝႆႉယူႇၸွမ်းၵၼ်သေ မီးၶၢဝ်ႇဢွၵ်ႇမႃးဝႃႈ ၵူၼ်းတၢႆတင်းမူတ်းၼႆႉ ပဵၼ်ၸုမ်းၵႅတ်ႇၶႄၸိူဝ်ႉၸၢတ်ႈယၢင်း KNDO တီႉၺွပ်းၵႂႃႇ မိူဝ်ႈၼႂ်းဝၼ်းထီႉ 31 လိူၼ်ထူၼ်ႈ 5 ပီ 2021 လိူၼ်ပူၼ်ႉမႃးၼၼ်ႉၼႆသေ လွင်ႈၼႆႉ UN တုၵ်းယွၼ်းႁႂ်ႈၽူႈၵဵဝ်ႇၶွင်ႈ ဢွၵ်ႇမႃးႁပ်ႉဢဝ်ပုၼ်ႈၽွၼ်း ၼၵ်းၼၵ်းၼႃၼႃၼႆယူႇယဝ်ႉ။ ပိူင်ပဵၼ်ၼႆႉ ယွၼ်ႉပဵၼ်ၼႂ်းၼႃႈတီႈၵုမ်းၵမ် KNU သေ မိူဝ်ႈၽွင်းပဵၼ်ပၼ်ႁႃ ပႆႇႁိုင်သင်ၼၼ်ႉ ယူႇတီႈႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ဢွၵ်ႇမႃးပိုၼ်ၽၢဝ်ႇဝႃႈ တေၶွတ်ႇၽွတ်ႈၶေႃႇမတီႇ တႃႇၵူတ်ႇႁႃသၢၵ်ႈသေႇလၵ်းထၢၼ်သေ တေႁဵတ်းသၢင်ႈၸွမ်းၼင်ႇ လိၵ်ႈႁူမ်ႈမၢႆဝဵင်းလူင် ဝဵၼ်းၼႃး မိူင်းဢွတ်ႉသတြီးယႃး လူၺ်ႈတေဢမ်ႇလႆႈမီးလွင်ႈၶႃႈႁႅမ်တၢႆၵူၼ်းမိူင်းၼၼ်ႉလႄႈ တေႁႃတူဝ်ၵူၼ်းမီးတၢင်းၽိတ်း မႃးပၼ်တူတ်ႈတၢမ်ႇၸွမ်းၼင်ႇမၢႆမီႈ မီးဝႆႉၼၼ်ႉၼႆယူႇယဝ်ႉ။ ၽိူဝ်ႇဝႃႈထိုင်မႃးၼႂ်းဝၼ်းထီႉ 10 လိူၼ်ထူၼ်ႈ 7 ပီ 2021 လိူၼ် 8 မႂ်ႇ 2 ၶမ်ႈ ပီတႆးၸွႆႈ 115 ၼီႈ သိုဝ်ႇၶၢဝ်ႇ KIC ဢွၵ်ႇၼႄဝႆႉဝႃႈ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU လႆႈသင်ႇလိုဝ်ႈၵၢၼ်ၽူႈၵွၼ်းသိုၵ်း ၸုမ်းၵႅတ်ႇၶႄၸိူဝ်ႉၸၢတ်ႈယၢင်း KNDO ၵႅမ်ၸွမ်ႁၢၼ် ၸေႃးၼႄႇတႃးမျႃႉ လႄႈ ၶုၼ်သိုၵ်း ၸေႃးပႃႇဝႃး ဢၼ်မီးလွင်ႈပူၼ်ႉပႅၼ်ၵဵဝ်ႇၶွင်ႈၸွမ်း ၵၢၼ်ၶႃႈႁႅမ်တၢႆမူႇ 25 ၵေႃႉ မိူဝ်ႈၼႂ်းလိူၼ်ထူၼ်ႈထီႉ 5 ပီ 2021 ပူၼ်ႉမႃးၼၼ်ႉ ဝႃႈၼႆၶႃႈ။ ၽူႈၶၢၼ်ပၢၵ်ႇႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU လၢတ်ႈဝႃႈ ၸွမ်းၼင်ႇၶေႃႈတူၵ်းလူင်းလိၵ်ႈႁူမ်ႈမၢႆ ဝဵင်းလူင်ဝဵၼ်းၼႃး မိူင်းဢွတ်ႉသတြီးယႃး မီးဝႆႉၼၼ်ႉ တေဢမ်ႇလႆႈမီးလွင်ႈၶႃႈႁႅမ်တၢႆသၢႆၸႂ်ၵူၼ်းၼင်ႇၵၼ်။ ထိုင်တီႈပဵၼ်ၾၢႆႇၽူႈၶဵၼ်ၵေႃႈယဝ်ႉ ႁဝ်းတေႁဵတ်းသၢင်ႈလႆႈ မွၵ်ႇတီႉၺွပ်းၵုမ်းၶင်တူဝ်ၵႃႈၼၼ်ႉၵူၺ်း ဢမ်ႇမီးပုၼ်ႈၽွၼ်းတႃႇတေၶႃႈႁႅမ်တၢႆၵၼ်။ လွင်ႈၼႆႉယွၼ်ႉပူၼ်ႉပႅၼ်လိၵ်ႈႁူမ်ႈမၢႆလႄႈ ၸင်ႇတေသင်ႇၵိုတ်းလိုဝ်ႈၵၢၼ် ၵႅမ်ၸွမ်ႁၢၼ် ၸေႃးၼႄႇတႃးမျႃႉ လႄႈ ၶုၼ်သိုၵ်း ၸေႃးပႃႇဝႃး တင်းသွင်ၵေႃႉၼႆယဝ်ႉ။ ၵႅမ်ၸွမ်ႁၢၼ် ၸေႃးၼႄႇတႃးမျႃႉ ဢွၵ်ႇမႃးလၢတ်ႈဝႃႈ လွင်ႈဢၼ်သင်ႇလိုဝ်ႈၵၢၼ်ႁဝ်းၶႃႈသွင်ၵေႃႉၼၼ်ႉ ၵဝ်ၶႃႈဝူၼ်ႉဝႃႈ ႁဵတ်းၸွမ်းလွၵ်းၽူႈၶဵၼ်ၵူၺ်း။ မိူဝ်ႈလဵဝ်ၼႆႉၼႆ တိုၵ်ႉမႅၼ်ႈၽွင်းပဵၼ်ပၢင်တိုၵ်းၵၼ်ယူႇ။ ပေႃးဝႃႈသင်ႇလိုဝ်ႈၵၢၼ်ယဝ်ႉၼႆၵေႃႈ တႃႇတိုၵ်းတေႃးၽူႈၶဵၼ်ၼၼ်ႉ တေဢမ်ႇၸၢင်ႈသိုပ်ႇႁဵတ်းသၢင်ႈလႆႈယဝ်ႉ။ ယွၼ်ႉၼၼ်လႄႈ ၵဝ်ၶႃႈႁၼ်ထိုင်ဝႃႈ မိူၼ်တင်းႁဵတ်းၵၢၼ်ပၼ်ၽူႈၶဵၼ်ၵူၺ်း။ ယွၼ်ႉၼၼ် ၵဝ်ၶႃႈဢမ်ႇယွမ်းႁပ်ႉ လွင်ႈသင်ႇလိုဝ်ႈၵၢၼ်ၼႆႉ။ လွင်ႈတၢင်းဢၼ်ၼႆႉၵေႃႈ လႆႈသူင်ႇလိၵ်ႈၸူးထိုင် ၽူႈမီးပုၼ်ႈၽွၼ်းၶဝ်ဝႆႉယဝ်ႉၼႆၶႃႈ။ ဢွၼ်ၼႃႈၼႆႉၼႆ ယူႇတီႈ KNDO ၵေႃႈ ယၢမ်ႈဢွၵ်ႇမႃးလၢတ်ႈဝႃႈ ၸုမ်းၸိူဝ်းၶဝ်ၼႆႉ ဢမ်ႇၸႂ်ႈၵူၼ်းမိူင်း၊ ၸိူဝ်းၶဝ်ပဵၼ်ၵူၼ်းၼႂ်းတပ်ႉသိုၵ်းမၢၼ်ႈ ၶဝ်ႈမႃးဢဝ်ၶၢဝ်ႇၵူၺ်း။ ႁဝ်းလႆႈပိုတ်းယိုဝ်းၵမ်ႈၽွင်ႈသေတႃႉ ၵမ်ႈၼမ်တႄႉၵေႃႈ ပဵၼ်တပ်ႉသိုၵ်းမၢၼ်ႈၵေႃႉပိုတ်းယိုဝ်းၵူၼ်းၸိူဝ်းၼၼ်ႉတၢႆၼႆၶႃႈဢေႃႈ။ ၶႃႈ ၶေႃႈမုၼ်းဢၼ်ၼႆႉၵေႃႈ သိုဝ်ႇၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၼႆၶႃႈၼႃႇ။ ပဵၼ်ဝႆႉႁဵတ်းၼႆဢေႃႈၶႃႈ။ လုၵ်ႉတီႈၼႆႈသေ ၵမ်းၼႆႉ တေဢွၼ်ပီႈၼွင်ႉၶႃႈ ၵႂႃႇထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈၼေႃႈ။ မိူဝ်ႈၼႆႉ လႆႈႁၢင်ႈႁႅၼ်းမႃး တေမီးယူႇသွင်တွၼ်ႈၶႃႈ။ တွၼ်ႈၼႆႉတႄႉၵေႃႈ ပဵၼ်ပႃႇတီႇႁူဝ်သိူဝ် တၢင်တူဝ်ၽူႈမီးၼမ်ႉၸႂ်သေ ဢဝ်ငိုၼ်းတွင်း ၶိူင်ႈၵိၼ်ယႅမ်ႉ ၸွႆႈထႅမ်ပီႈၼွင်ႉပၢႆႈၽေး တီႈၵေးသီးမိူင်းၵိုင်ၼႆၶႃႈ။ ပႃႇတီႇႁူဝ်သိူဝ် SNLD လႆႈတၢင်တူဝ် ၽူႈမီးၼမ်ႉၸႂ်ၸေႇတၼႃႇသေ ဢဝ်ငိုၼ်းတွင်း ၶူဝ်းၶွင်ၵိၼ်ယႅမ်ႉ ၵႂႃႇၸွႆႈထႅမ်ပၼ် ၵူၼ်းပၢႆႈၽေး ဢၼ်မီးတီႈၸႄႈဝဵင်းၵေးသီး လႄႈ ၸႄႈဝဵင်းမိူင်းၵိုင် ၸိုင်ႈတႆးပွတ်းၸၢၼ်း ၼႆယဝ်ႉ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 7 ပီ 2021 လိူၼ် 8 မႂ်ႇ 3 ၶမ်ႈ ပီတႆး 2115 ၼီႈ ပႃႇတီႇႁူဝ်သိူဝ် SNLD လႆႈႁပ်ႉငိုၼ်းၸွႆႈထႅမ်တီႈ ၽူႈမီးၼမ်ႉၸႂ်ၸေႇတၼႃႇသေ ဢဝ်ငိုၼ်းတွင်း ၶူဝ်းၶွင်ၵိၼ်ယႅမ်ႉ လႄႈ ၶိူင်ႈၵမ်ႉၵႅမ် ၾၢႆႇပၢႆးယူႇလီသေ လူင်းပိုၼ်ႉတီႈ ၵႂႃႇၸွႆႈထႅမ်ပၼ် ၵူၼ်းပၢႆႈၽေး ဢၼ်မီးၼႂ်းၸႄႈဝဵင်းၵေးသီး ဝႃႈၼႆ။ မိူဝ်ႈဝႃးၼႆႉၼႆႉၶႃႈ လႆႈၵႂႃႇၸွႆႈထႅမ် ၶူဝ်းၶွင်ၵိၼ်ယႅမ်ႉ မိူၼ်ၸိူင်ႉၼင်ႇ ၶဝ်ႈသၢၼ် 184 ထူင်၊ ၶဝ်ႈၼဵဝ် 56 ထူင်၊ ၶိူင်ႈၵမ်ႉၵႅမ် ၾၢႆႇပၢႆးယူႇလီ ႁူမ်ႈတင်းမူတ်း တူၵ်းမႅၼ်ႈသၢင်ႈငိုၼ်း 5 လၢၼ်ႉၶႃႈၼေႃႈ 5,898,000 ပျႃး။ ၸွႆႈထႅမ်ပၼ်တီႈၵူၼ်းပၢႆႈၽေး ဢၼ်မီးတီႈၵျွင်းၼွင်သွမ်း၊ ၵျွင်းၼွင်ပၢင်၊ ၵျွင်းၼွင်ဝူဝ်း ဢိူင်ႇမိူင်းၼၢင်း၊ ၵျွင်းလွႆသႅင် လႄႈ ၵျွင်းမိူင်းၼိမ် ၼႆယဝ်ႉ။ ၼွၵ်ႈလိူဝ်ၼၼ်ႉၼႆ ငိုၼ်းဢၼ်ၸဝ်ႈတႃႇၼၶဝ် လူႇတၢၼ်းမႃးၼၼ်ႉၵေႃႈ ပႃႇတီႇႁူဝ်သိူဝ် SNLD တေၶိုၼ်းသိုပ်ႇၸွႆႈထႅမ်ၵႂႃႇပၼ် ၵူၼ်းပၢႆႈၽေး 700 ပၢႆ ဢၼ်မီးတီႈဝဵင်းမိူင်းၵိုင်ၼႆ ပႃႇတီႇႁူဝ်သိူဝ် ပိုၼ်ၽၢဝ်ႇဝႆႉၼႆၶႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 7 ပီ 2021 ၼၼ်ႉၵေႃႈ ယွၼ်ႉငဝ်းလၢႆးပၢင်တိုၵ်း ၼႂ်းပိုၼ်ႉတီႈသေ ၵူၼ်းမိူင်းၵိုင် မိူင်းၶုၼ် ၸႄႈဝဵင်းမိူင်းၵိုင် မိူၼ်ၸိူင်ႉၼင်ႇ ဝၢၼ်ႈၼမ်ႉတဝ်း ဝၢၼ်ႈၵျွင်း လႆႈပၢႆႈၽေးၵႂႃႇယူႇတီႈ ၵျွင်းၼွင်လီ ဢိူင်ႇဝၢၼ်ႈႁူၺ်ႈဝႆႉသေ ဝၢၼ်ႈၸၢမ် ၽၵ်းၽဵတ်း ပၢင်လေႃႉ ၵုင်းမူင်ႈ ၼႃးၼွင်ႁႅင်ႈ ဢိူင်ႇမိူင်းၶုၼ် ၸိူဝ်းၼႆႉသမ်ႉၼႆ လႆႈပၢႆႈၽေးယူႇဝႆႉတီႈ ၵျွင်းဝၢၼ်ႈလႅင်ႉ ဢိူင်ႇဝၢၼ်ႈႁူၺ်ႈ လႄႈ ၵူၼ်းမိူင်းဝၢၼ်ႈမၢၵ်ႇၶီႈၼူသမ်ႉ ပၢႆႈၵႂႃႇယူႇတၢင်းတၢတ်ႇမွၵ်ႇႁူဝ်လူမ်း။ ႁူမ်ႈတင်းမူတ်း ၵူၼ်းပၢႆႈၽေး ၼႂ်းၸႄႈဝဵင်းမိူင်းၵိုင် မီး 700 ပၢႆ ဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ဢွၵ်ႇဝႆႉၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈ မႃးတူၺ်းမိူဝ်ႈလဵဝ်ၶႃႈၼေႃႈ တၢင်းပဵၼ်ၶူဝ်ႇဝိတ်ႉ 19 တီႈၼႂ်းမိူင်းတႆးၵေႃႈ ၽႄႈဝႆႉယူႇ လၢႆလၢႆတီႈ လၢႆလၢႆဝၢၼ်ႈ လၢႆလၢႆဝဵင်းၼႆၶႃႈၼႃႇ။ ၵွပ်ႈၼၼ်ၼႆ ယွၼ်းႁႂ်ႈၾၢင်ႉယူႇၾၢင်ႉၵိၼ်ၵၼ်သေၵမ်းၶႃႈၼေႃႈ။ ပီႈၼွင်ႉၶႃႈ ၸိူဝ်းဢၼ်ပၢႆႈၽေးၼၼ်ႉ ၶႅၼ်းဢမ်ႇလူဝ်ႇဝႃႈႁိုဝ်ယဝ်ႉၶႃႈၼႃႇ။ သမ်ႉလႆႈယူႇထုၵ်ႇ လႆႈယူႇၸမ်ၵၼ် ႁဵတ်းၸိူင်ႉၼၼ်ၶႃႈၵွၼ်ႇၼေႃႈ။ ႁဝ်းဝႃႈၵေႃႈ ၸိူင်ႉႁိုဝ်ၵေႃႈ ႁႂ်ႈၾၢင်ႉယူႇၾၢင်ႉၵိၼ် ယွၼ်းသူးပၼ် ႁႂ်ႈပီႈၼွင်ႉၶႃႈ လႆႈလွတ်ႈၽေးၵၼ် ၵူႈၵေႃႉၵူႈၵူၼ်းသေၵမ်းၼႆၶႃႈဢေႃႈ။ ၶႃႈ ယိၼ်းၸူမ်းယႂ်ႇၼမ်ထိုင်ၵူႈၵေႃႉၶႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉၶႃႈ တေႁူႉငဝ်းလၢႆးၶိုတ်းတၼ်း ၵူႈမိူဝ်ႈဝၼ်းၼၼ်ႉၵေႃႈ ၶႅၼ်းတေႃႈပီႈၼွင်ႉၶႃႈ တဵၵ်းဝႆႉ သပ်ႉသၶရၢႆႉ သေၵမ်းၶႃႈၼေႃႈ။ ၶႃႈ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။